မိူဝ်ႈဢၼ်ၶုၼ်ၽီလူင်းမႃးတႄႇသေ သမ်ႉၵႂႃႇတႄႇတီႈၼႂ်းတွင်ႉၸၵ်းတႅၼ် လႄႈ ယိင်းသၢဝ်ၵေႃႉၼိုင်ႈ ပဵၼ်ၵူၼ်းယိင်းတီႈၵိၼ်ၽူဝ် ၵွပ်ႈပိူဝ်ႈဝႃႈ ၽႂ်တႄႇၼႃႈႁိူၼ်းၸွမ်းမၼ်းၵေႃႈ တေတၢႆၵႂႃႇၵူႈၵေႃႉ။ ၵွပ်ႈၼၼ် မၼ်းၼၢင်းတေလႆႈတႄႇၼႃႈႁိူၼ်းၸွမ်းၽႂ်။ မိူဝ်ႈဢၼ်ၸၵ်းတႅၼ်ယၵ်ႉၶဝ်ႈမႃးႁႃလွင်ႈသုၵ်ႉယုင်ႈတီႈၼႂ်းမိူင်း တေၵိူတ်ႇလွင်ႈသုၵ်ႉယုင်ႈဢီႈသင်ၶိုၼ်ႈမႃးလၢႆလၢႆ ႁဝ်းမႃးထွမ်ႇၵႂႃႇၸွမ်းၵၼ် တီႈၼႂ်းဢပုမ်ႇဢၼ်မီးၸိုဝ်ႈဝႃႈ ၸဝ်ႈၸၵ်းတႅၼ်ၶမ်း။ မိူဝ်ႈႁိုင်သေႁိုင်ပူၼ်ႉမႃးယဝ်ႉၼၼ်ႉ တီႈၼႂ်းမူႇဝၢၼ်ႈဢၼ်မီးယူႇၵၢင်လွႆတီႈၼိုင်ႈၼၼ်ႉ ၸင်ႇလႆႈမီးသွင်ၵေႃႉၽူဝ်မေး ပဵၼ်ၵူၼ်းႁႃၸဝ်ႉၵိၼ်ၶမ်ႈ လႄႈ ၶႃတင်းသွင်ၵေႃႈ မီးလုၵ်ႈယိင်းၵေႃႉၼိုင်ႈ ဢၼ်မီးၸိုဝ်ႈဝႃႈ ၽိမ်းၽႃး။ ၼႃႈႁိူၼ်းၶဝ်ၼႆႉ ပဵၼ်ၼႃႈႁိူၼ်းႁႃၸဝ်ႉၵိၼ်ၶမ်ႈသေ တေၵႂႃႇႁႃၵဵပ်းမၢၵ်ႇမႆႉမၢၵ်ႇတွၵ်ႇ လႄႈ ၵိၼ်ၸၢင်ႈၵိၼ်ငႃပိူၼ်ႈ ႁဵတ်းၼၼ်ယူႇၵူႈဝၼ်း ပိူဝ်ႈတႃႇလဵင်ႉတွင်ႉ။ လႄႈ ယူႇမႃးဝၼ်းၼိုင်ႈ ဢၼ်ပဵၼ်ပေႃႈၶွင်ၼွင်ႉၽိမ်းၽႃးၼႆႉၵေႃႈ ၸင်ႇလႆႈလူႉသဵင်ႈၵႂႃႇသေ လိူဝ်ၵိုတ်းဝႆႉ မႄႈၼွင်ႉၽိမ်းၽႃး လႄႈ တင်းမၼ်းသေ ဢွၼ်ၵၼ်တုၵ်ႉယၢပ်ႇႁႃၵိၼ်လဵင်ႉတွင်ႉၶႃယူႇၵူႈဝၼ်း။ လႄႈ ဝၢႆးသေၼၼ်ႉ ပူၼ်ႉၵႂႃႇ 15 ပီ ဢၼ်ပဵၼ်မႄႈၼွင်ႉၽိမ်းၽႃးၼႆႉၵေႃႈ ၸင်ႇလႆႈတၢႆၽၢတ်ႇမၼ်းၵႂႃႇထႅင်ႈသေ ႁဵတ်းႁႂ်ႈၼွင်ႉၽိမ်းၽႃးၼႆႉ လႆႈယဵၼ်းပဵၼ်လုၵ်ႈဢွၼ်ႇၽၢၼ်ပေႃႈမႄႈၵႂႃႇ လႄႈ ဢမ်ႇမီးပီႈၼွင်ႉၸိူဝ်ႉၶိူဝ်း တီႈႁွင်ႉၵႂႃႇယူႇၸွမ်း။ မၼ်းၼၢင်းၵေႃႈ ပိုင်ႈဢိင်ႁႃၵိၼ်ၸၢင်ႈပိူၼ်ႈသေ ၵဵပ်းၵိၼ်မၢၵ်ႇမႆႉမၢၵ်ႇတွၵ်ႇသေ လဵင်ႉၸႂ်မႃး။ လႄႈ မီးယူႇဝၼ်းၼိုင်ႈ ၼွင်ႉၽိမ်းၽႃးၼႆႉၵေႃႈ ၸင်ႇလႆႈမႃးပိုင်ႈဢိင်ယူႇၸွမ်း ဢၼ်မီးၸိုဝ်ႈဝႃႈ ယႃႈဝၼ်းၼႃး ၵေႃႈပဵၼ်ၼၢႆးဝၼ်းၼႃးၼႆႉယဝ်ႉ။ ၵွပ်ႈပိူဝ်ႈဝႃႈ ၼၢႆးဝၼ်းၼႃးၼႆႉၵေႃႈ ဢမ်ႇမီးလုၵ်ႈလၢၼ် လႄႈ မၼ်းၵေႃႈယူႇၵေႃႉလဵဝ် ၸင်ႇလႆႈႁပ်ႉဢဝ် ၽိမ်းၽႃးၼႆႉ မႃးယူႇၸွမ်းမၼ်းသေ ၽိမ်းၽႃးၼႆႉၵေႃႈ ဢႃႇယုမၼ်းလႆႈမႃး 17 ပီသေ ၸင်ႇလႆႈပဵၼ်သၢဝ်တဵမ်တူဝ်လီၼႃႇသေ ႁၢင်ႈၽၢင်ဢွၼ်ႇမၼ်းၼၢင်းၼႆႉၵေႃႈ သမ်ႉပေႃးလိုဝ်းလင်လူင်ၵႂႃႇတီႈၼႂ်းမူႇဝၢၼ်ႈၼႆႉ။ လႄႈ ဝၼ်းၼိုင်ႈ မိူဝ်ႈၽွင်းဢၼ်ၽိမ်းၽႃးၵႂႃႇတီႈၵျွင်းၼၼ်ႉၵေႃႈ ၸင်ႇလႆႈၵႂႃႇႁူပ်ႉၵၼ်တင်းၸၢႆးဢၼ်မီးၸိုဝ်ႈဝႃႈ ၵႅဝ်ႈလူင်တႃၼႆသေ ၵႅဝ်ႈလူင်တႃၼႆႉၵေႃႈ မိူဝ်ႈမၼ်းႁၼ်ၽိမ်းၽႃး ပေႃးဢွၼ်တၢင်းသုတ်းၵေႃႈ ၸင်ႇလႆႈမီးၸႂ်ႁၵ်ႉၼိူဝ်မၼ်းၵမ်းလဵဝ်။ ၵူၺ်းၵႃႈဝႃႈ ထႃႇၼၼႃႈႁိူၼ်းၶွင် ၵႅဝ်ႈလူင်တႃၼႆႉ ပဵၼ်လုၵ်ႈဢမၢတ်ႈလူင် လႄႈ မၼ်းၸင်ႇလႆႈမႃးယွၼ်းဢၶႂၢင်ႉတီႈပေႃႈၶဝ် ႁႂ်ႈၵႂႃႇယွၼ်းပၼ်ၼွင်ႉၽိမ်းၽႃးၼၼ်ႉ။ တႅၵ်ႈသမ်ႉဝႃႈ ပေႃႈတင်းမႄႈၶဝ်ၼႆႉ ဢမ်ႇပေႃးႁၼ်ထိုင်သေတႃႉၵေႃႈ ၶဝ်ႁၢမ်ႈၵၢင်ၸႂ်လုၵ်ႈၶဝ်ဢမ်ႇလႆႈသေ လိုၼ်းသုတ်းယဝ်ႉ ၶဝ်ၵေႃႈၸင်ႇလႆႈႁၢင်ႈႁႅၼ်းၵူၼ်းသေ ဢွၼ်ၵၼ်ၵႂႃႇယွၼ်းဢဝ်ၼွင်ႉၽိမ်းၽႃးၼၼ်ႉ မႃးၶိုၼ်ႈပႂ်ႉသေယူႇတီႈႁိူၼ်းၶဝ်။ လႄႈ ၼွင်ႉၽိမ်းၽႃးလႄႈ ၵႅဝ်ႈလူင်တႃၼႆႉၵေႃႈ ၸင်ႇလႆႈယူႇၸွမ်းၵၼ်လႄႈ ႁၵ်ႉႁွမ်ၵၼ်ယူႇ။ ၵူၺ်းၵႃႈဝႃႈ ပူၼ်ႉၵႂႃႇဢမ်ႇႁိုင်သင် မွၵ်ႈ 4-5 လိူၼ် ဢၼ်ပဵၼ်ၵႅဝ်ႈလူင်တႃၼႆႉၵေႃႈ ၸင်ႇလႆႈမီးယေႃးၵႃႇတၢင်းပဵၼ်သေ ၼွၼ်းဝႆႉယူႇ။ လႄႈ ဝၼ်းၼိုင်ႈၵေႃႈ ၸင်ႇလႆႈလူႉသဵင်ႈၵႂႃႇပႅတ်ႈသေ ႁဵတ်းႁႂ်ႈၼွင်ႉၽိမ်းၽႃးၼႆႉ လႆႈတိူဝ်ႉၸႂ်ၼႃႇ။ လႄႈ ဝၢႆးသေ ၵႅဝ်ႈလူင်တႃၼႆႉ တၢႆၵႂႃႇယဝ်ႉၵေႃႈ ဢၼ်ပဵၼ်ပေႃႈမႄႈၵႅဝ်ႈလူင်တႃၼၼ်ႉၵေႃႈ ၸင်ႇလႆႈႁေႃႈမၼ်းၼၢင်း ႁႂ်ႈဢွၵ်ႇၵႂႃႇတီႈႁိူၼ်းလင်ၼႆႉၶိုၼ်း။ လႄႈ ဢၼ်ပဵၼ်ၼွင်ႉၽိမ်းၽႃးၵေႃႈ ၸင်ႇလႆႈပွၵ်ႈမႃးႁႃၶိုၼ်းၼၢႆးဝၼ်းၼႃးသေ ယူႇၶိုၼ်းတီႈႁိူၼ်းၼၼ်ႉ မိူၼ်ၵဝ်ႇယူႇယဝ်ႉ။ တေႃႇထိုင်မီးယူႇဝၼ်းၼိုင်ႈ ၸင်ႇလႆႈမီးၸၢႆးဢၼ်မီးၸိုဝ်ႈဝႃႈ ၽူမ်တူင်သီၼႆသေ လႆႈမႃးႁၵ်ႉမႅၼ်ႈ ဢၼ်ပဵၼ်ၼွင်ႉၽိမ်းၽႃးၼႆႉ။ မၼ်းၵေႃႈၸင်ႇလႆႈၸွမ်းၵဝ်းၸွမ်းလၢတ်ႈတေႃႇၼွင်ႉၽိမ်းၽႃးယူႇတႃႇသေႇ။ ၵူၺ်းၵႃႈ ၼွင်ႉၽိမ်းၽႃးၼႆႉ တိုၵ်ႉသုမ်းၵေႃႉပဵၼ်ၽူဝ်ၵႂႃႇ ၶၢဝ်းတၢင်းလၢႆလိူၼ်ၵူၺ်းလႄႈ ပႆႇၶႂ်ႈမီးၼႃႈႁိူၼ်းမႂ်ႇ။ ထိုင်တီႈၸၢႆးၽူမ်တူင်သီၼႆႉၵေႃႈ ၸင်ႇလႆႈမိူဝ်းၵဵပ်းဢဝ်ငိုၼ်းမၼ်းတင်းမူတ်းသေ ပိူဝ်ႈတႃႇတေမႃးယွၼ်းဢဝ်ၼွင်ႉၽိမ်းၽႃး လႄႈ မႃးၵူမ်ႈယူႇတီႈၼႃႈႁိူၼ်း ထိုင်ၵၢင်ၼႂ်ၸဝ်ႉ တေႃႇပေႃးထိုင်ၵၢင်ၶမ်ႈ လႄႈ ၵူမ်ႈတေႃႇထိုင်ၵၢင်ၼႂ်မိူင်းလႅင်းထႅင်ႈလူးၵွၼ်ႇ။ ထိုင်ႁဵတ်းႁႂ်ႈယႃႈဝၼ်းၼႃးၼႆႉ ငိၼ်းဢေးလူၼႃႇ။ ၵမ်းၼၼ်ႉ ယႃႈဝၼ်းၼႃးၵေႃႈ ၸင်ႇလႆႈၵႂႃႇလၢတ်ႈၼႄ ႁႂ်ႈၼွင်ႉၽိမ်းၽႃးၼႆႉ ပွင်ႇၸႂ်ၼိူဝ်တၢင်းႁၵ်ႉမၼ်းသေ ယွမ်းႁပ်ႉတၢင်းႁၵ်ႉမၼ်း။ လႄႈ ၵမ်းၼၼ်ႉ ၼွင်ႉၽိမ်းၽႃးၵေႃႈ ၸင်ႇလႆႈယွမ်းတႄႇၼႃႈႁိူၼ်းၸွမ်းၸၢႆးၽူမ်တူင်သီသေ ယူႇၸွမ်းၵၼ်။ ၵူၺ်းၵႃႈ ၶၢဝ်းယၢမ်းပူၼ်ႉၵႂႃႇ 1 လိူၼ်ၵူၺ်း ၸၢႆးၽူမ်တူင်သီၵေႃႈ တၢႆၽၢတ်ႇမၼ်းၵႂႃႇထႅင်ႈသေ ၸင်ႇႁဵတ်းႁႂ်ႈၼွင်ႉၽိမ်းၽႃးၼႆႉ ၸႂ်လဵၵ်ႉၼႃႇ လႄႈ ၵူၼ်းတီႈၼႂ်းဝၢၼ်ႈၵေႃႈ ၸင်ႇလႆႈဢွၼ်ၵၼ်သွပ်ႇသႅပ်ႇလၢတ်ႈဝႃႈ ၼွင်ႉၽိမ်းၽႃးၼႆႉ ပဵၼ်ၵူၼ်းယိင်းၵိၼ်ၽူဝ် ၽႂ်တႄႇၼႃႈႁိူၼ်းၸွမ်းမၼ်းၵေႃႈ တေလႆႈတၢႆၵူႈၵေႃႉ လႄႈ ၸင်ႇႁဵတ်းႁႂ်ႈၸၢႆးၼုမ်ႇတီႈၼႂ်းဝၢၼ်ႈၼႆႉ ဢွၼ်ၵၼ်ၵူဝ်မၼ်းၼၢင်း လႄႈ မၼ်းၼၢင်းၵေႃႈ ဢမ်ႇၸၢင်ႈပိုင်ႈဢိင်ၽႂ်။ ၵူၺ်းၵႃႈ ပူၼ်ႉမႃးထႅင်ႈ 2 ပီ ၸင်ႇလႆႈမီးၸၢႆးၵေႃႉၼိုင်ႈ ၸိုဝ်ႈဝႃႈ ဝူင်းၶမ်းႁၢၼ် မၼ်းမီးလုၵ်ႈတိတ်းမႃးပဵၼ်ၸဵတ်းၵေႃႉ။ ၵူၺ်းၵႃႈဝႃႈ ၼွင်ႉၽိမ်းၽႃးၼႆႉၵေႃႈ ဢမ်ႇၸၢင်ႈၸင်း လႄႈ ဢမ်ႇဝႃႈၼၢင်းၽိမ်းၽႃးၼႆႉ တေလၢတ်ႈၼႄမၼ်းၵေႃႈယဝ်ႉဝႃႈ ၽႂ်တႄႇၼႃႈႁိူၼ်းၸွမ်းမၼ်းၵေႃႈ တေတၢႆၵႂႃႇၵူႈၵေႃႉ။ ၵူၺ်းၵႃႈဝႃႈ ဝူင်းၶမ်းႁၢၼ်ၼႆႉ မၼ်းလၢတ်ႈဝႃႈ ဢမ်ႇယုမ်ႇလွင်ႈၸိူင်ႉၼၼ်ၼႆသေ ၵမ်းၼၼ်ႉၵေႃႈ ဢၼ်ပဵၼ်ၼွင်ႉၽိမ်းၽႃးၵေႃႈ ၸင်ႇလႆႈယွမ်းႁၵ်ႉတေႃႇမၼ်းသေ တႄႇၼႃႈႁိူၼ်းမႂ်ႇထႅင်ႈၵမ်းၼိုင်ႈ။ လႄႈ ဢၼ်ပဵၼ်လုၵ်ႈမၼ်းတင်းၸဵတ်းၵေႃႉၼႆႉၵေႃႈ ၸင်ႇလႆႈမိုတ်ႈၵၼ်တင်းၼွင်ႉၽိမ်းၽႃး လႄႈ ယႃႈဝၼ်းၼႃးၼႃႇ။ ၶဝ်ၼႆႉ မေႃႁၵ်ႉၵၼ်လႄႈ ဢမ်ႇမေႃၽိတ်းၵၼ် တေဢွၼ်ၵၼ်ၶဝ်ႈၵႂႃႇတီႈၼႂ်းမၢတ်ႈပႃႇထိူၼ်ႇသေ ႁႃမၢၵ်ႇမႆႉမၢၵ်ႇတွၵ်ႇလႄႈ ႁႃၶႄႈႁႃၽိုၼ်းၸွမ်းၵၼ်ယူႇတႃႇသေႇ။ လႆႈဝႃႈ ၼႃႈႁိူၼ်းၶဝ်ၼႆႉ ပဵၼ်ၼႃႈႁိူၼ်းဢၼ်မီးတၢင်းသိူဝ်းၸႂ်လင်ၼိုင်ႈယူႇ လႄႈ ၶဝ်ၵေႃႈယူႇၸွမ်းၵၼ် မူၼ်ႈမူၼ်ႈသိူဝ်းသိူဝ်းယူႇၸိူင်ႉၼၼ်။ ၵူၺ်းၵႃႈဝႃႈ မီးယူႇၶိုၼ်းၼိုင်ႈၵေႃႈ ၸင်ႇႁဵတ်းႁႂ်ႈဢၼ်ပဵၼ် ၸၢႆးဝူင်းၶမ်းႁၢၼ်ၼႆႉၵေႃႈ တၢႆၽၢတ်ႇၼွင်ႉၽိမ်းၽႃးၵႂႃႇထႅင်ႈသေ ႁဵတ်းႁႂ်ႈၼွင်ႉၽိမ်းၽႃးၼႆႉ လႆႈတိူဝ်ႉၸႂ်ၼႃႇ မိူဝ်ႈလႆႈႁူႉၸိူင်ႉၼၼ် လႄႈ ဢၼ်ပဵၼ်လုၵ်ႈဝူင်းၶမ်းႁၢၼ်ၸဵတ်းၵေႃႉၼၼ်ႉၵေႃႈ ၼွင်ႉၽိမ်းၽႃးၼႆႉၵေႃႈ ၸင်ႇလႆႈၵဵပ်းလဵင်ႉလူဝႆႉ။ လႄႈ ဝၼ်းၼိုင်ႈ ၼွင်ႉၽိမ်းၽႃးၼႆႉၵေႃႈ ၸင်ႇလႆႈၶဝ်ႈၵႂႃႇတီႈၼႂ်းပႃႇထိူၼ်ႇသေ ၵႂႃႇတိူင်ႇၵၢဝ်ႇထိုင် ၸဝ်ႈၽႃႉၸဝ်ႈလိၼ်ၶဝ်။ မၼ်းလၢတ်ႈဝႃႈ ၶႃႈၼႆႉပဵၼ်ဝူတ်ႈၵၢမ်ႇဢီႈသင် ပဵၼ်သင်လႄႈ တႄႇၼႃႈႁိူၼ်းၸွမ်းၽႂ်ၵေႃႈ ပိူၼ်ႈတၢႆၵႂႃႇပႅတ်ႈၵူႈၵေႃႉ။ ၶေႃႈၵႂၢမ်းမၼ်းၼႆႉၵေႃႈ ၸင်ႇလႆႈၵႂႃႇယွၼ်ႈထိုင်ႁူၸဝ်ႈၶုၼ်ဢိၼ်း။ ၸဝ်ႈၶုၼ်ဢိၼ်းလႆႈႁၼ်မၼ်းၼၢင်း လႆႈၸႂ်လဵၵ်ႉတိူဝ်ႉၸႂ်ယဝ်ႉၵေႃႈ ယိၼ်းဢီးလူမၼ်းၼၢင်းၼႃႇ ၸင်ႇလႆႈႁွင်ႉဢဝ်ၸဝ်ႈၶုၼ်ၽီ တီႈၼိူဝ်မိူင်းၽီၼႆႉ မႃးၸူႉၵၼ်တင်းမူတ်းသေ မၼ်းလၢတ်ႈဝႃႈ ႁႂ်ႈၶုၼ်ၽီၵူႈၸဝ်ႈၸဝ်ႈၼႆႉ ဢဝ်ၵွၵ်းၼမ်ႉမႃးၼိုင်ႈၵွၵ်းသေ ယၵ်ႉလူင်းၵႂႃႇတီႈၼႂ်းၵွၵ်းၼၼ်ႉ။ သင်ၸိူင်ႉဝႃႈ တီႈၼႂ်းၵွၵ်းၼၼ်ႉ ဢွၵ်ႇမႃးႁၢင်ႈၼွင်ႉၽိမ်းၽႃး ပေႃးဝႃႈၼႆၸိုင် ၵူၼ်းၵေႃႉၼၼ်ႉ တေလႆႈလူင်းၵႂႃႇတႄႇသေ ၵႂႃႇပဵၼ်ၼမ်ႉယၢတ်ႇပၢၼ်ဢွၼ်ၵၼ်တင်းၼွင်ႉၽိမ်းၽႃးၼႆယူႇယဝ်ႉ။ လႄႈ ၵမ်းၼၼ်ႉၵေႃႈ ၸင်ႇလႆႈမီးၸဝ်ႈၶုၼ်ၽီပႃးၼိုင်ႈ မိူဝ်ႈမၼ်းတူၺ်းလူင်းၵႂႃႇတီႈၼႂ်းၵွၵ်းၼမ်ႉလႄႈ လႆႈႁၼ်ႁၢင်ႈၼွင်ႉၽိမ်းၽႃး ၶိုၼ်ႈမႃးတီႈၼႂ်းၵွၵ်းၼမ်ႉမၼ်းၼၼ်ႉသေ ၵမ်းၼၼ်ႉ ၸဝ်ႈၶုၼ်ဢိၼ်းၵေႃႈ ၸင်ႇလႆႈသင်ႇႁႂ်ႈၸဝ်ႈၶုၼ်ၽီပႃးၼၼ်ႉ လူင်းၵႂႃႇၵိူတ်ႇတီႈၼႂ်းမိူင်းၵူၼ်း ပိူဝ်ႈတႃႇတေၵႂႃႇပဵၼ်ၵူႈၼမ်ႉယၢတ်ႇပၢၼ်ဢွၼ်ၵၼ်တင်းၼၢင်းၽိမ်းၽႃးၼႆသေ လႄႈ ၸဝ်ႈၶုၼ်ဢိၼ်းၵေႃႈ သူင်ႇသင်ႇမၼ်းလၢတ်ႈဝႃႈ သင်ၸိူင်ႉဝႃႈလူင်းၵႂႃႇၵေႃႈ ယႃႇပေလိုမ်းၵႂႃႇ ၶဝ်ႈဝႆႈဢၼ်ပဵၼ်ၽြႃးၽယႃးတႅၼ်သေၵွၼ်ႇၼႆသေ ၵူၺ်းၵႃႈဝႃႈ ဢၼ်ပဵၼ်ၶုၼ်ၽီပႃးၼႆႉသမ်ႉလိုမ်း။ မိူဝ်ႈဢၼ်မၼ်းလူင်းၵႂႃႇထိုင်တီႈမိူင်းၵူၼ်းသေ ဢၼ်တေၵႂႃႇတႄႇၼၼ်ႉၵေႃႈ ၸင်ႇႁဵတ်းႁႂ်ႈမၼ်းၼႆႉၽိတ်းတၢင်းသေ ၸင်ႇလႆႈၵႂႃႇတႄႇပဵၼ်ၸၵ်ႉတႅၼ်သေ ၵႂႃႇယူႇတီႈၼႂ်းမိူင်းၸၵ်ႉတႅၼ်။ လႄႈ မိူဝ်ႈယၢမ်းၼင်ႇၼၼ်ၵေႃႈ မၼ်းၸင်ႇလႆႈၵိူတ်ႇဢွၵ်ႇမႃးသေ ၵူၺ်းၵႃႈဝႃႈ မၼ်းၼႆႉၵိူတ်ႇမႃးသေတႃႉၵေႃႈ မၼ်းပိူင်ႈပႅၵ်ႇပိူၼ်ႈ ၵွပ်ႈပိူဝ်ႈဝႃႈ မၼ်းတႄႇပဵၼ်ၸၵ်ႉတႅၼ်ဢၼ်မီးသီၶမ်း။ ပေႃႈမႄႈၸၵ်ႉတႅၼ်မၼ်းၼႆႉၵေႃႈ ပဵင်းပေႃးၸႂ်ၼႃႇ မိူဝ်ႈလႆႈႁၼ်ၶႃတင်းသွင်ၼႆႉ လႆႈမီးလုၵ်ႈပဵၼ်ၸၵ်ႉတႅၼ်ၶမ်းလႄႈတူဝ်ယႂ်ႇ။ ၵူၺ်းၵႃႈဝႃႈ ၸၵ်ႉတႅၼ်ၶမ်းတူဝ်ၼႆႉ တေပႅၵ်ႇပိူင်ႈလိူဝ်ၸၵ်ႉတႅၼ်တၢင်ႇတူဝ် ၵွပ်ႈပိူဝ်ႈဝႃႈ တူဝ်မၼ်းၼႆႉ တေယႂ်ႇၶိုၼ်ႈမႃးၵူႈဝၼ်းသေ ဢမ်ႇမိူၼ်ၸၵ်ႉတႅၼ်တၢင်ႇတူဝ်။ ထိုင်ႁဵတ်းႁႂ်ႈဢၼ်ပဵၼ်ပေႃႈလႄႈမႄႈမၼ်းၼႆႉၵေႃႈ ၸင်ႇလႆႈယိၼ်းၵူဝ်ၼိူဝ်မၼ်းၶိုၼ်းသေ ဝူၼ်ႉဝႃႈ ဝၼ်းၼိုင်ႈမႃး ၵူဝ်ဝႃႈမၼ်းတေၶိုၼ်းၵိၼ်ၶႃတင်းသွင်ၼႆသေ ၶမ်ႈၶိုၼ်းၼၼ်ႉ ၶႃတင်းသွင်ၵေႃႈ ၸင်ႇလႆႈဢွၼ်ၵၼ်လၵ်ႉဢွၵ်ႇပၢႆႈပႅတ်ႈမၼ်းသေ ၵူၺ်းၵႃႈ ၶႃပၢႆႈၵႂႃႇဢမ်ႇတၼ်းၵႆ ဢၼ်ပဵၼ်ပေႃႈမႄႈၸၵ်ႉတႅၼ်မၼ်းၼၼ်ႉၵေႃႈ ၸင်ႇလႆႈၺႃးၼူၵ်ႉႁုင်ႉတူဝ်ၼိုင်ႈ မႃးယိပ်းဢဝ်ၶႃသွင်တူဝ် ၶိုၼ်ႈၵၢင်ႁၢဝ်ၵႂႃႇသေ လႄႈ ၵမ်းၼၼ်ႉၵေႃႈ ၽိူဝ်ႇမၼ်းတိုၼ်ႇၶိုၼ်ႈမႃးၵၢင်ၼႂ် ဢၼ်ပဵၼ်ၸဝ်ႈၸၵ်ႉတႅၼ်ၶမ်းၼႆႉၵေႃႈ ႁႃပေႃႈတင်းမႄႈမၼ်းၵေႃႈဢမ်ႇႁၼ် ၸင်ႇလႆႈပႆလူင်းၶဝ်ႈၵႂႃႇတီႈၼႂ်းပႃႇထိူၼ်ႇလိုၵ်ႉ ၸင်ႇလႆႈၵႂႃႇႁၼ်ရသေႉပူႇၶမ်းသိၼ်ၵေႃႉၼိုင်ႈသေ မိူဝ်ႈဢၼ်မၼ်းၵႂႃႇႁွင်ႉထၢမ် ၸဝ်ႈပေႃႈရသေႉၶူဝ်းၶၢဝ်ၼႆႉၵေႃႈ မိူဝ်ႈဢၼ်ၸဝ်ႈပေႃႈရသေႉမိုၼ်းတႃၶိုၼ်ႈမႃးသေ လႆႈႁၼ်ၸၵ်ႉတႅၼ်လူင်ၼၼ်ႉၵေႃႈ မၼ်းသမ်ႉပေႃးတူၵ်းၸႂ်လူင်ၵႂႃႇ။ လႄႈ ၵမ်းၼၼ်ႉၵေႃႈ ဢၼ်ပဵၼ်ၸဝ်ႈပေႃႈရသေႉၵေႃႈ ၸင်ႇလႆႈလၢတ်ႈဝႃႈ ပေႃႈမႄႈၸၵ်ႉတႅၼ်ၼၼ်ႉၼၼ်ႉ ၺႃးၼူၵ်ႉႁုင်ႉယိပ်းၵႂႃႇပႅတ်ႈယဝ်ႉၼႆသေ ႁဵတ်းႁႂ်ႈၸၵ်ႉတႅၼ်ၶမ်းတူဝ်ၼႆႉၵေႃႈ ယိၼ်းၸႂ်လဵၵ်ႉၼႃႇသေ ၸင်ႇလႆႈႁွင်ႉႁႆႈဢွၵ်ႇမႃး ဢမ်ႇၸၢင်ႈၵႂႃႇယူႇတီႈလႂ်။ ၸဝ်ႈပေႃႈရသေႉၵေႃႈ ၸင်ႇလႆႈႁွင်ႉဢဝ်မၼ်း ပိူဝ်ႈတႃႇတေမႃးယူႇၸွမ်းၵၼ်တီႈၼႆႈ။ ၵမ်းၼၼ်ႉ ၸဝ်ႈၸၵ်ႉတႅၼ်ၶမ်းၵေႃႈ ၸင်ႇလႆႈႁဵၼ်းဢဝ်ပိင်ႇၺႃႇတၢင်းမေႃ လွၵ်းလၢႆးလၢႆးႁၢင်ႈပဵၼ်ၵူၼ်းၸိူဝ်းၼႆႉသေ ႁဵတ်းႁႂ်ႈမၼ်းလႆႈလူင်ႉလႅၼ်ႇၵူႈပႃးယဝ်ႉ။ ၵမ်းၼၼ်ႉ ၸဝ်ႈပေႃႈရသေႉ ၸင်ႇသင်ႇႁႂ်ႈမၼ်းပႆၶဝ်ႈၵႂႃႇတီႈၼႂ်းမိူင်းၵူၼ်းသေ ပိူဝ်ႈတႃႇတေၵႂႃႇႁႃၵူႈၼမ်ႉယၢတ်ႇပၢၼ်ဢွၼ်မၼ်း။ လႄႈ ၸၵ်ႉတႅၼ်ၶမ်းၼႆႉၵေႃႈ ၸင်ႇလႆႈတႅပ်းတတ်းသဵၼ်ႈၸႂ် ဢွၵ်ႇၵႂႃႇတီႈၼႂ်းပႃႇထိူၼ်ႇၼႆႉ။ မၼ်းၵေႃႈမီးတႆးၵေႃႉတူဝ်သတ်းတင်းၼမ်တင်းလၢႆ ဢွၼ်ၵၼ်ပႆဢွၵ်ႇၵႂႃႇၸွမ်းၵၼ်။ ၵူၺ်းၵႃႈဝႃႈ ၵွပ်ႈပိူဝ်ႈၶၢဝ်းတၢင်းမၼ်းၵႆလႄႈ ၸင်ႇႁဵတ်းႁႂ်ႈဢၼ်ပဵၼ်တႆးၵေႃႉမၼ်းၸိူဝ်းၼၼ်ႉ ႁၢႆၵႂႃႇၵမ်းတူဝ်ၵမ်းတူဝ်သေ ၵမ်းလိုၼ်းသုတ်းၵေႃႈ လိူဝ်မၼ်းတူဝ်လဵဝ်ၵူၺ်း။ မၼ်းၵေႃႈၸင်ႇလႆႈပႆဢွၵ်ႇပႃႇထိူၼ်ႇလူင်မႃးသေ ၸင်ႇလႆႈမႃးမုင်ႈႁၼ်မိူင်းၵူၼ်း။ လႄႈ မိူဝ်ႈယၢမ်းမိူဝ်ႈဢၼ်မၼ်းမႃးမုင်ႈႁၼ်မိူင်းၵူၼ်းၼၼ်ႉၵေႃႈ မၼ်းၵေႃႈဝႃႈ မႃးထိုင်မိူင်းလူင်ယဝ်ႉၼႆသေ ၸင်ႇလႆႈၶဝ်ႈၵႂႃႇတီႈၼႂ်းသူၼ်ၽၵ်းတီႈၼိုင်ႈယဝ်ႉ ၵႂႃႇၼွၼ်းလိုဝ်ႈႁိူဝ်ႉယူႇတီႈငဝ်ႈမႆႉ တီႈၼႂ်းသူၼ်ၽၵ်းၼွင်ႉၽိမ်းၽႃးၼႆႉသေ လႄႈ ၶမ်ႈၶိုၼ်းၼၼ်ႉၵေႃႈ ဢၼ်ပဵၼ်ၼွင်ႉၽိမ်းၽႃးၼႆႉၵေႃႈ ၸင်ႇလႆႈၼွၼ်းၽၼ်ႁၼ်ဝႃႈ မီးႁူၺ်ႇလၢဝ်လုၵ်ႈၼိုင်ႈ တူၵ်းမႃးတီႈၼႂ်းသူၼ်မၼ်းသေ မၼ်းၼႅတ်ႈၵႂႃႇၵဵပ်းဢဝ်သေ ၵွတ်ႇဝႆႉတီႈၼၼ်ႈ။ လႄႈ မိူဝ်ႈၽွင်းဢၼ်ၼွင်ႉၽိမ်းၽႃးၼႆႉ တိုၼ်ႇၶိုၼ်ႈမႃးၵေႃႈ မၼ်းၸင်ႇလႅၼ်ႈၵႂႃႇတီႈသူၼ်မၼ်းၵမ်းလဵဝ်သေ မၼ်းဝူၼ်ႉဝႃႈ တေလႆႈထူပ်းႁၼ်လုၵ်ႈလၢဝ် ၸိူင်ႉၼင်ႇတီႈၼႂ်းၽၼ်မၼ်းၼၼ်ႉ။ ၵူၺ်းၵႃႈ ဢၼ်မၼ်းၵႂႃႇထူပ်းႁၼ်ၼၼ်ႉတႄႉ ပဵၼ်ၸၵ်ႉတႅၼ်လူင် ဢၼ်တူဝ်သမ်ႉပေႃးတၼ်းၵူၼ်းသေ ၼွၼ်းဝႆႉယူႇတီႈၼႂ်းသူၼ်ၽၵ်းမၼ်း။ မၼ်းၵေႃႈၸင်ႇၼႅတ်ႈပွၵ်ႈမႃးသေ မႃးလၢတ်ႈၼႄယၢဝ်းဝၼ်းၼႃး လႄႈတင်းလုၵ်ႈၵဵပ်းမၼ်းတင်းၸဵတ်းၵေႃႉ။ ၶဝ်ၵေႃႈၸင်ႇလႆႈဢွၼ်ၵၼ်ယိပ်းၶွၼ်ႉယိပ်းမႆႉသေ ပိူဝ်ႈတႃႇတေၵႂႃႇႁေႃႈလမ်းပႅတ်ႈၸၵ်းလႅၼ်တူဝ်ၼၼ်ႉၼႆယူႇယဝ်ႉ။ ၶဝ်ၵေႃႈဢဝ်ၶွၼ်ႉဢဝ်မႆႉမႃးထုပ်ႉသႂ်ႇၸၵ်းလႅၼ်ၶမ်းတူဝ်ၼႆႉလႄႈ ၸင်ႇႁဵတ်းႁႂ်ႈမၼ်းတူၵ်းၸႂ်လႄႈ ၸင်ႇလႆႈၼႄတမ်းၵတ်ႉဢူႇၽုင်းမၼ်းမႃး။ ၵမ်းၼၼ်ႉၵေႃႈ ၸင်ႇႁဵတ်းႁႂ်ႈၶဝ်ၼႆႉဢွၼ်ၵၼ်တူၵ်းၸႂ်သေ လႅတ်ႈဢွၼ်ၵၼ်လႅၼ်ႈပၢႆႈမိူဝ်းၶိုၼ်း လႄႈ ၶၢဝ်ႇဢၼ်ၼႆႉၵေႃႈ ၸင်ႇလႆႈလိုဝ်းလင်ၵႂႃႇတူဝ်ႈတင်းမိူင်း။ မိူဝ်ႈလႆႈမီးၸၵ်းလႅၼ်ၶမ်းမႃးယူႇတီႈၼႂ်းသူၼ်ၽၵ်းၼွင်ႉၽိမ်းၽႃး လႄႈ ၸင်ႇလႆႈၵႂႃႇထိုင်တီႈၸဝ်ႈၼိူဝ်ႁူဝ်ၽယႃးသီႇမိူင်းလႆႈႁူႉယဝ်ႉၵေႃႈ ၸင်ႇလႆႈႁၢင်ႈႁႅၼ်းတပ်ႉသိုၵ်းသေ ပိူဝ်ႈတႃႇတေၵႂႃႇႁေႃႈလိုပ်ႈပႅတ်ႈၸၵ်းလႅၼ်တူဝ်ၼၼ်ႉၵမ်းလဵဝ်ၼႆယူႇယဝ်ႉ။ လႄႈ ဢၼ်ပဵၼ်ၸဝ်ႈၽယႃးသီႇမိူင်းၵေႃႈ ၸင်ႇလႆႈႁၢင်ႈႁႅၼ်းတပ်ႉသိုၵ်းသေ ၼႂ်းဝၼ်းၼၼ်ႉ လႄႈ ၵူၼ်းတီႈဢၼ်ဢွၼ်ၶဝ်ႈၵႂႃႇပွၵ်ႈၼႆႉၵေႃႈ တေမီးၸိုဝ်ႈဝႃႈ မႁႃႇဢုပရၢတ်ႈၼႆသေ လႄႈ ဢၼ်ပဵၼ်သိုၵ်းႁၢၼ်ၸိူဝ်းၼႆႉ မႃးထိုင်ယဝ်ႉၵေႃႈ ၸင်ႇလႆႈဢွၼ်ၵၼ်လိုပ်ႈလမ်းၸၵ်းလႅၼ်တူဝ်ၼႆႉသေ တေဢွၼ်ၵၼ်ၶီႇၸၢင်ႉၶီႇမႃႉသေ ပိူဝ်ႈတႃႇတေလမ်းယိုဝ်းပႅတ်ႈၸၵ်းလႅၼ်တူဝ်ၼႆႉ။ ၵူၺ်းၵႃႈဝႃႈ ၵွပ်ႈပိူဝ်ႈဝႃႈ ၸၵ်းလႅၼ်ၶမ်းၼႆႉ မီးၼမ်ႉၵတ်ႉၼႃႇလႄႈ ၵွပ်ႈပိူဝ်ႈၸိူင်ႉၼၼ် ၶဝ်တေယိုဝ်းမၢၵ်ႇၵွင်ႈၶဝ်ႈၵႂႃႇသေတႃႉၵေႃႈ ပေႃးၵႂႃႇတိူဝ်ႉသႂ်ႇၽိဝ်ၼင်ၸၵ်းလႅၼ်ၶမ်းယဝ်ႉၵေႃႈ တေသဵၼ်ႈမႃးႁႃၶိုၼ်းလႄႈ ႁဵတ်းႁႂ်ႈၶဝ်လႆႈတၢႆ။ ၵမ်းၼႆႉ ၶဝ်ၸင်ႇလႆႈၸႂ်ႉႁွၵ်ႇသေ ပိူဝ်ႈတႃႇတေမႃးတႅင်းၸၵ်းလႅၼ်ၶမ်း ၵူၺ်းၵႃႈဝႃႈ ဢမ်ႇလႆႈလွင်ႈ ၵွပ်ႈပိူဝ်ႈဝႃႈ ၽိဝ်ၼင်ၸၵ်းလႅၼ်ၶမ်းၼႆႉ ၵႅၼ်ႇၶႅင်လီၼႃႇ။ ၵမ်းၼၼ်ႉၵေႃႈ ၸၵ်းလႅၼ်ၶမ်းၵေႃႈ ၸင်ႇလႆႈပူၼ်ႉၼမ်ႉလၢႆးမၼ်းသႂ်ႇၶဝ်သေ ၸင်ႇႁဵတ်းႁႂ်ႈပဵၼ်ယႂ်းဢၼ်ၼိုင်ႈလႄႈ ၶၢတ်ႈၶဝ်ဝႆႉမူတ်း ၸဵမ်ၸၢင်ႉၸဵမ်မႃႉသေ ထိုင်တီႈႁဵတ်းႁႂ်ႈ မႁႃႇဢုပရၢတ်ႈၼႆႉ ပေႃးလႆႈယွမ်းယုၵ်ႉၸွမ်ပိဝ်ၶၢဝ်သေယွမ်းသုမ်း။ ၵမ်းၼၼ်ႉၵေႃႈ ၸင်ႇလႆႈပွႆႇၶဝ်မိူဝ်းၶိုၼ်းသေ ဢၼ်ပဵၼ်ၸၵ်းလႅၼ်ၶမ်းၼႆႉၵေႃႈ ၽၢၵ်ႇမိူဝ်းလၢတ်ႈထိုင်တီႈၸဝ်ႈၽယႃးသီႇမိူင်းဝႃႈ သင်ၸိူင်ႉဝႃႈ မၼ်းဢမ်ႇပႆႇထူပ်းၼမ်ႉယၢတ်ႇပၢၼ်ဢွၼ် ၵေႃႉယူႇႁူမ်ႈၶၢင်း ပေႃးဝႃႈၼႆၸိုင် တေဢမ်ႇယွမ်းၵႂႃႇတၢင်းလႂ်။ မိူဝ်ႈဢၼ်ၽယႃးသီႇမိူင်းလႆႈငိၼ်းၸိူင်ႉၼၼ်ယဝ်ႉၵေႃႈ ၸင်ႇလႆႈယွမ်းဢဝ်လုၵ်ႈယိင်းမၼ်းၼႆႉသေ ပိူဝ်ႈတႃႇတေၵႂႃႇပဵၼ်မေးၸၵ်းလႅၼ် ဝူၼ်ႉဝႃႈ ၵူႈၸိူဝ်ႉၵူႈလွင်ႈ တေၵတ်းယဵၼ်ၶိုၼ်ႈ။ ၵူၺ်းၵႃႈဝႃႈ ဢၼ်ပဵၼ်ၸဝ်ႈယိင်းတင်းႁႃႈၵေႃႉၼႆႉ ၵႂႃႇယဝ်ႉသေတႃႉၵေႃႈ ၸၵ်းလႅၼ်ၶမ်းၼႆႉ ဢမ်ႇယွမ်းဢဝ်။ မၼ်းလၢတ်ႈဝႃႈ ဢမ်ႇၸႂ်ႈၼမ်ႉယၢတ်ႇပၢၼ်ဢွၼ်မၼ်းၼႆသေ ၵမ်းၼၼ်ႉၵေႃႈ မၼ်းၸင်ႇလႆႈၶဝ်ႈမႃးတုၵ်းယွၼ်းထိုင်တီႈၸဝ်ႈၽယႃးသီႇမိူင်း ႁႂ်ႈႁွင်ႉၵူၼ်းယိင်းတင်းမိူင်းၼႆႉ မႃးၸူႉၵၼ်သေ ၸၵ်းလႅၼ်ၶမ်းၼႆႉ တေႁႃလိုၵ်ႉဢဝ်ႁင်းၵူၺ်း။ ထိုင်တီႈၸဝ်ႈၽယႃးသီႇမိူင်းၵေႃႈ ၸင်ႇလႆႈပေႃႉမွင်းသေ ႁွင်ႉသႅၼ်ႇလႄႈ ႁဵတ်းႁႂ်ႈၵူၼ်းယိင်းတီႈၼႂ်းဝၢၼ်ႈမိူင်းၼႆႉ မႃးၸူႉၵၼ်ယူႇတီႈၽၢႆႇၼႃႈဝၢင်းႁေႃ။ ၵမ်းၼႆႉ ၸၵ်းလႅၼ်ၶမ်းၵေႃႈ ၸင်ႇဢထိထၢၼ်ႇသေလၢတ်ႈဝႃႈ သင်ၸိူင်ႉဝႃႈ ၽႂ်ပဵၼ်ၼမ်ႉယၢတ်ႇပၢၼ်ဢွၼ်မၼ်း ပေႃးဝႃႈၼႆၸိုင် ႁႂ်ႈသၢႆၶေႃးဢၼ်ၼႆႉ ၵႂႃႇသုပ်းသႂ်ႇတီႈၶေႃးၵူၼ်းယိင်းၵေႃႉၼၼ်ႉသေၵမ်းၼႆသေ ၽၢတ်ႇလူင်းၵႂႃႇတၢင်းတႂ်ႈၼၼ်ႉ လႄႈ သၢႆၶေႃးဢၼ်ၼၼ်ႉၵေႃႈ ပိဝ်ယူႇၵမ်းၼိုင်ႈသေ ၸင်ႇလႆႈယၢတ်ႇတူၵ်းၵႂႃႇသေ ၵႂႃႇသုပ်းသႂ်ႇၶေႃး ဢၼ်ပဵၼ်ၼွင်ႉၽိမ်းၽႃးၼႆႉ ၵမ်းလဵဝ်ယူႇယဝ်ႉ။ တႄႇမိူဝ်ႈယၢမ်းၼင်ႇၼၼ်ၵေႃႈ ၼၢင်းၽိမ်းၽႃးၼႆႉၵေႃႈ ၸင်ႇလႆႈတူၵ်းၸႂ်သေ ၼႅတ်ႈလႅၼ်ႈမိူဝ်းတီႈႁိူၼ်းမၼ်းၵမ်းလဵဝ်သေ ၵွပ်ႈပိူဝ်ႈဝႃႈ မၼ်းၼႆႉ ဢမ်ႇၶႂ်ႈတႄႇၼႃႈႁိူၼ်းၸွမ်းၸၵ်းလႅၼ် လႄႈ ထႅင်ႈလွင်ႈၼိုင်ႈၵေႃႈ မၼ်းဢမ်ႇၶႂ်ႈမီးၽႂ်ၼႆႉ မႃးတၢႆယွၼ်ႉပိူဝ်ႈမၼ်းထႅင်ႈ။ မိူဝ်ႈဢၼ်ယႃႈဝၼ်းၼႃး လႆႈႁၼ်ၸိူင်ႉၼၼ်ယဝ်ႉၵေႃႈ ၸင်ႇလႆႈဢီးလူၼိူဝ်မၼ်းၼႃႇသေ ၸင်ႇလႆႈလၢတ်ႈၼႄမၼ်း ဢပုမ်ႇလွင်ႈၼိုင်ႈ။ မိူဝ်ႈၵွၼ်ႇၵွၼ်ႇၵေႃႈ ယၢမ်ႈမီးၵူၼ်းလၢမ်းတႄႇၼႃႈႁိူၼ်းၸွမ်းတူဝ်သတ်းမိူၼ်ၵၼ် လႄႈ ဢလွင်းတဝ်ႇၶမ်း လႄႈ ဢမ်ႇဝႃႈတေပဵၼ် ဢလွင်းဢၼ်ယိင်းသၢဝ်တႄႇၼႃႈႁိူၼ်းၸွမ်းၵူပ်း ၸိူဝ်းၼႆႉၵေႃႈ မီးမႃးယဝ်ႉၼႆသေ မိူဝ်ႈဢၼ်ယႃႈဝၼ်းၼႃး ၶႆႈၼႄမၼ်း ဢပုမ်ႇလွင်ႈၸိူဝ်းၼၼ်ႉယဝ်ႉၵေႃႈ ၸင်ႇႁဵတ်းႁႂ်ႈ ၼွင်ႉၽိမ်းၽႃးၼႆႉ ၸႂ်ဢုၼ်ႇၶိုၼ်ႈမႃးသေ ၸင်ႇလႆႈပေႉၸႂ်ၸွမ်းၼင်ႇဢၼ်ၼမ်ႉယၢတ်ႇၸဝ်ႈၵဝ်ႇမီးသေ ၸင်ႇလႆႈယွမ်းတႄႇၼႃႈႁိူၼ်းၸွမ်းၸၵ်းလႅၼ်ၶမ်းတူဝ်ၼႆႉ လႄႈ ၶဝ်ၵေႃႈ ၸင်ႇလႆႈယူႇၵၼ်မူၼ်ႈမူၼ်ႈသိူဝ်းသိူဝ်း။ ဢၼ်ပဵၼ်ၼွင်ႉၽိမ်းၽႃး လႄႈ တင်းၸၵ်းလႅၼ်ၶမ်းၼႆႉ ၵွပ်ႈပိူဝ်ႈဝႃႈ ၶဝ်ၵေႃႈပဵၼ်ၵူၼ်းၽၢၼ်ပေႃႈမႄႈမိူၼ်ၼင်ႇၵၼ် လႄႈ ဝၢႆးသေၼၼ်ႉ ပူၼ်ႉၵႂႃႇလၢႆလိူၼ် ဢၼ်ပဵၼ်ၸဝ်ႈၸၵ်းလႅၼ်ၶမ်းၼႆႉၵေႃႈ ဢမ်ႇမီးယေႃးၵႃႇတၢင်းပဵၼ်သင်လႄႈ ဢမ်ႇတၢႆၽၢတ်ႇယၢၼ် ၼွင်ႉၽိမ်းၽႃးၵႂႃႇလႄႈ ၸင်ႇႁဵတ်းႁႂ်ႈၼွင်ႉၽိမ်းၽႃးၼႆႉၵေႃႈ လႆႈမီးတၢင်းသိူဝ်းၸႂ် လႄႈ ၼႃႈႁိူၼ်းၶဝ်ၵေႃႈ ၸင်ႇလႆႈမီးလွင်ႈဢူၵ်းဢုၼ်ႇၶိုၼ်ႈမႃးၶိုၼ်း။ လႄႈ ဝၼ်းၼိုင်ႈ ၸင်ႇလႆႈမီးမေႃမူၼ်း လၵ်ႉဢဝ်ယႃႈယႃၵွင်ႉမၼ်းၼႆႉ မႃးသႂ်ႇတီႈၼႂ်းၼမ်ႉသေ ႁဵတ်းႁႂ်ႈၵူၼ်းဝၢၼ်ႈၵူၼ်းမိူင်းၼႆႉ ၸပ်းယေႃးၵႃႇတၢင်းပဵၼ် ဢမ်ႇဝႃႈတေယူတ်းယႃၸိူင်ႉႁိုဝ်ၵေႃႈယဝ်ႉ ဢမ်ႇမီးၽႂ်ႁၢႆလႆႈ ထိုင်တီႈတေမီးမေႃမူၼ်းၵေႃႉၼႆႉၵူၺ်း ဢၼ်ႁဵတ်းႁႂ်ႈယေႃးၵႃႇဢၼ်ၼၼ်ႉ ႁၢႆၵႂႃႇၶိုၼ်း။ လႄႈ ယွၼ်ႉပိူဝ်ႈလွင်ႈယွၵ်ႇလႅၼ်မၼ်းၼႆႉသေ ၸင်ႇႁဵတ်းႁႂ်ႈမၼ်းလႆႈငိုၼ်းတင်းၼမ် လႄႈ ၵမ်းၼၼ်ႉ ၶၢဝ်ႇဢၼ်ၼႆႉၵေႃႈ ၸင်ႇလႆႈၵႂႃႇထိုင်တီႈၸဝ်ႈၽယႃးသီႇမိူင်း။ ၸဝ်ႈၽယႃးသီႇမိူင်းၵေႃႈ ၸင်ႇလႆႈႁွင်ႉမေႃမူၼ်းၵေႃႉၼၼ်ႉမႃးထူပ်းသေ ထၢမ်ဝႃႈ လွင်ႈယေႃးၵႃႇတၢင်းပဵၼ်ၼႆႉ လုၵ်ႉတီႈလႂ်မႃး။ ၵမ်းၼၼ်ႉ မေႃမူၼ်းၼႆႉၵေႃႈ ၸင်ႇလၢတ်ႈဝႃႈ ယေႃးၵႃႇတၢင်းပဵၼ်ၼႆႉ လုၵ်ႉမႃးတီႈၸၵ်းလႅၼ်ၶမ်း ဢၼ်ၶဝ်ႈမႃးယူႇတီႈၼႂ်းမိူင်းၼၼ်ႉၼႆယူႇယဝ်ႉ။ ၵမ်းၼၼ်ႉၵေႃႈ ၸင်ႇႁဵတ်းႁႂ်ႈၸဝ်ႈၽယႃးသီႇမိူင်းၼႆႉ ဢမ်ႇၵတ်းယဵၼ်ၸႂ်။ ၵမ်းၼၼ်ႉၵေႃႈ ၸင်ႇလႆႈသူင်ႇလိၵ်ႈၵႂႃႇထိုင်တီႈၸဝ်ႈၸၵ်းလႅၼ်ၶမ်းၼႆႉဝႃႈ ႁႂ်ႈၶၢႆႉဢွၵ်ႇၵႂႃႇတီႈၼႂ်းဝၢၼ်ႈမိူင်းၼႆႉ။ ၸဝ်ႈၸၵ်းလႅၼ်ၶမ်းၼႆႉၵေႃႈ မိူဝ်ႈမၼ်းလႆႈ ၵေႃႉႁၵ်ႉလႄႈ ၼမ်ႉယၢတ်ႇပၢၼ်ဢွၼ်ႇမၼ်းလႆႈ ၸွမ်းၼင်ႇဢၼ်မၼ်းၶႂ်ႈပဵၼ်ၼၼ်ႉယဝ်ႉၵေႃႈ ၸင်ႇလႆႈယွမ်းဢွၵ်ႇၵႂႃႇတီႈၼႂ်းဝၢၼ်ႈမိူင်းၼႆႉသေ လႄႈ ၵမ်းၼၼ်ႉၵေႃႈ ၸဝ်ႈၸၵ်းတႅၼ်ၶမ်းၼႆႉၵေႃႈ ၸင်ႇႁဵတ်းႁႂ်ႈတူဝ်ၸၵ်းတႅၼ်ဢၼ်ယႂ်ႇသေ ၼႃႈႁိူၼ်းၶဝ်ၵေႃႈ ၸင်ႇလႆႈၶိုၼ်ႈၶီႇၼိူဝ်လင်မၼ်းလႄႈ ၶဝ်ၵေႃႈ ၸင်ႇလႆႈဢွၼ်ၵၼ်ၶဝ်ႈၵႂႃႇတီႈၼႂ်းပႃႇထိူၼ်ႇ လႄႈ မိူဝ်ႈၵႂႃႇထိုင်တီႈၼိုင်ႈၼၼ်ႉၵေႃႈ ၸင်ႇလႆႈမီးႁေႃဢၼ်ၼိုင်ႈ ပၵ်းဝႆႉယူႇတီႈႁိမ်းၼွင်လုၵ်ႈၼိုင်ႈသေ မီးသူၼ်ၽၵ်းသူၼ်မၢၵ်ႇမႆႉ ၵူႈၸိူဝ်ႉၵူႈလွင်ႈ။ ၵွပ်ႈပိူဝ်ႈႁၢင်ႈႁေႃဢၼ်ၼႆႉ ပဵၼ်ၸဝ်ႈၶုၼ်ဢိၼ်းမႃးၽၢၼ်ႇသၢင်းႁဵတ်းဝႆႉပၼ် ပိူဝ်ႈတႃႇၼႃႈႁိူၼ်းၶဝ်တေမႃးယူႇသဝ်းၼၼ်ႉယူႇယဝ်ႉ။ လႄႈ ၶဝ်ၵေႃႈ ၸင်ႇလႆႈဢွၼ်ၵၼ်ပိုင်ႈယူႇတီႈၼႆႈသေ ယူႇၵတ်းၵတ်းယဵၼ်ယဵၼ်ၵၼ်တီႈၼႆႈယူႇ။ လႄႈ ၽၢႆႇတၢင်းမိူင်းလူင်ၵေႃႈ ၵွပ်ႈပိူဝ်ႈဝႃႈ မေႃမူၼ်းၼႆႉ မၼ်းဢမ်ႇၸၢင်ႈဢဝ်တၢင်းၽိတ်းၼၼ်ႉ ၵႂႃႇၼႄးသႂ်ႇတီႈၽႂ်လႄႈ မၼ်းၵေႃႈ ၸင်ႇလႆႈၵႄႈလိတ်ႈၶိုၼ်း ယေႃးၵႃႇတၢင်းပဵၼ်ဢၼ်ၼၼ်ႉသေ ၸင်ႇလႆႈႁၢႆဢွၵ်ႇၵႂႃႇတီႈၼႂ်းဝၢၼ်ႈမိူင်းၼႆႉယူႇယဝ်ႉ။ ၵူၺ်းၵႃႈ မေႃမူၼ်းၼႆႉ ဢွၵ်ႇၵႂႃႇတီႈၼႂ်းဝၢၼ်ႈမိူင်း ဢမ်ႇပေႃးႁိုင် ၸင်ႇလႆႈမီးယၵ်ႉဢၼ်မီးၸိုဝ်ႈဝႃႈ ယၵ်ႉဢၼုရၢတ်ႈၼႆသေ ၶဝ်ႈမႃးတီႈၼႂ်းမိူင်းၼႆႉ မႃးၺွပ်းၵိၼ်ၵူၼ်းမိူင်း ၼိုင်ႈဝၼ်းၼိုင်ႈၵေႃႉ ၸင်ႇႁဵတ်းႁႂ်ႈၵူၼ်းတီႈၼႂ်းဝၢၼ်ႈမိူင်းၼႆႉ ဢမ်ႇႁတ်းဢွၵ်ႇၵႂႃႇတၢင်းလႂ် လႄႈ ၶၢဝ်ႇဢၼ်ၼႆႉၵေႃႈ ၸင်ႇလႆႈမႃးထိုင်တီႈၸဝ်ႈၸၵ်းတႅၼ်ၶမ်း မိူဝ်ႈဢၼ်ၼူၵ်ႉၶဵဝ်သွင်တူဝ် မႃးလၢတ်ႈၼႄမၼ်းၸဝ်ႈၼၼ်ႉ။ လႄႈ မိူဝ်ႈဢၼ်ၸဝ်ႈၸၵ်းတႅၼ်ၶမ်း လႆႈငိၼ်းၸိူင်ႉၼၼ်ယဝ်ႉၵေႃႈ ဢမ်ႇယဵၼ်ႇယူႇလႆႈလၢႆလၢႆ မၼ်းၵေႃႈၸင်ႇလႆႈသူင်ႇသင်ႇၼႃႈႁိူၼ်းမၼ်းသေ မၼ်းၵေႃႈၸင်ႇလႆႈလၢႆႈႁၢင်ႈပဵၼ်ၸၵ်းတႅၼ်သေယဝ်ႉ ဝိၼ်ၵႂႃႇတီႈၼႂ်းမိူင်းလူင်။ ၵမ်းၼၼ်ႉၵေႃႈ မၼ်းၸင်ႇလႆႈလၢႆႈႁၢင်ႈတူဝ်ၸဝ်ႈၵဝ်ႇ ႁႂ်ႈပဵၼ်ၸၵ်းတႅၼ်ယၵ်ႉသေ ပႂ်ႉထႃႈယၵ်ႉဢၼုရၢတ်ႈယူႇ။ လႄႈ ၼႂ်းၶၢဝ်းယၢမ်းၼၼ်ႉၵေႃႈ ယၵ်ႉဢၼုရၢတ်ႈ လႆႈမႃးႁၼ်ၸၵ်းတႅၼ်ၶမ်းၵေႃႈ မၼ်းဝူၼ်ႉဝႃႈ တေပဵၼ်ၸၵ်းတႅၼ်ယၵ်ႉလႄႈ ၵျိူၵ်ႈၵိၼ်ၵူၼ်းမိူၼ်ၵၼ်။ ၵမ်းၼၼ်ႉ ၶႃတင်းသွင်ၵေႃႈ ၸင်ႇလႆႈဢွၼ်ၵၼ်ၵႂႃႇတီႈသႃလႃးတီႈၼိုင်ႈ တီႈဢၼ်ၵူၼ်းဝၢၼ်ႈၵူၼ်းမိူင်း မႃးၸူႉၵၼ်ၼမ်ၼမ်ၼၼ်ႉ။ လႄႈ ၵမ်းၼၼ်ႉၵေႃႈ ဢၼ်ပဵၼ်ၸၵ်းတႅၼ်ၶမ်းၼႆႉ ၸင်ႇလၢတ်ႈဝႃႈ ႁဝ်းသွင်ၵေႃႉ မႃးပဵၼ်တႆးၵေႃႉၵၼ်လႄႈ မႃးႁူမ်ႈၶၢမ်ႇၵိၼ်။ ၸၵ်းတႅၼ်ၼႆႉ ၸင်ႇဝႃႈ ႁႂ်ႈၶွၵ်ႈဢဝ်ႁူၺ်ႇတႃတူဝ်ၸဝ်ႈၵဝ်ႇသေ မႃးပၼ်ၶေႃႈမၼ်ႈၵႅၼ်ႇၵၼ်။ ၵမ်းၼၼ်ႉၵေႃႈ မိူဝ်ႈဢၼ်ယၵ်ႉဢၼုရၢတ်ႈ လႆႈႁၼ်ၸိူင်ႉၼၼ်ယဝ်ႉၵေႃႈ သမ်ႉပေႃးတူၵ်းၸႂ်လူင်ၵႂႃႇ။ ၵူၺ်းၵႃႈ ၵွပ်ႈမၼ်းပဵၼ်ယၵ်ႉဢၼ်သိုဝ်ႈယူဝ်း မၼ်းၵေႃႈၸင်ႇလႆႈယွမ်းၶွၵ်ႈႁူၺ်ႇတႃမၼ်းသေ မႃးပၼ်ၸၵ်းတႅၼ်ၶမ်းၶိုၼ်း။ လႄႈ ၵမ်းၼၼ်ႉၵေႃႈ မိူဝ်ႈၽွင်းၶႃတင်းသွင် လႆႈဢဝ်ႁူၺ်ႇတႃၶႃဢွၵ်ႇမႃး ႁဵတ်းၶေႃႈမၼ်ႈၵႅၼ်ႇပၼ်ၵၼ်ယဝ်ႉၵေႃႈ တီႈတႄႉမၼ်း ၸၵ်းတႅၼ်ၶမ်းၼႆႉ မၼ်းဢဝ်ႁူၺ်ႇတႃပွမ်ဢွၵ်ႇမႃးၵူၺ်း။ ၵမ်းၼၼ်ႉၵေႃႈ မၼ်းၸင်ႇလၢတ်ႈႁႂ်ႈယၵ်ႉဢၼုရၢတ်ႈၼႆႉ ပႆၵႂႃႇၸွမ်းသဵင်မၼ်းသေ ၸင်ႇလႆႈၽၢတ်ႇဢွၵ်ႇမႃးၵႆ တီႈဝၢၼ်ႈမိူင်းလူင်ၼၼ်ႉ ၵႆၼႃႇယဝ်ႉသေ ၵမ်းၼၼ်ႉၵေႃႈ ဢၼ်ပဵၼ်ၸၵ်းတႅၼ်ၶမ်းၼႆႉၵေႃႈ ၸင်ႇလၢတ်ႈတီႈယၵ်ႉဢၼုရၢတ်ႈဝႃႈ သင်ၸိူင်ႉဝႃႈ ပၼ်ၶေႃႈမၼ်ႈၵႅၼ်ႇလႄႈ မၼ်းလႆႈၼိုင်ႈၶေႃႈ ပေႃးဝႃႈၼႆၸိုင် မၼ်းတေပၼ်ႁူၺ်ႇတႃၶိုၼ်း။ ၽၢႆႇတၢင်းယၵ်ႉဢၼုရၢတ်ႈၼႆႉၵေႃႈ ယွၼ်ႉပိူဝ်ႈၶႂ်ႈလႆႈႁူၺ်ႇတႃၶိုၼ်းလႄႈ ၸင်ႇလႆႈယွမ်းႁပ်ႉသေ ၵမ်းၼၼ်ႉ ၸၵ်းတႅၼ်ၶမ်းလၢတ်ႈဝႃႈ တေဢဝ်ၼႆႉၵႂႃႇ ယႃႇပေၵိၼ်ၵူၼ်းထႅင်ႈ။ ယၵ်ႉဢၼုရၢတ်ႈၵေႃႈ ၸင်ႇလႆႈယွမ်းႁပ်ႉဢဝ်သေ ၸၵ်းတႅၼ်ၶမ်းၵေႃႈ ၸင်ႇလႆႈဢဝ်ႁူၺ်ႇတႃမၼ်းပၼ်ၶိုၼ်း လႄႈ ၵမ်းၼၼ်ႉၵေႃႈ ပၼ်ၶေႃႈမၼ်ႈၵႅၼ်ႇၵၼ်ဝႃႈ တေပဵၼ်တႆးၵေႃႉလီၵၼ်ၵႂႃႇ။ လႄႈ ပူၼ်ႉမႃးဢမ်ႇႁိုင်သင် ၵမ်းၼၼ်ႉၵေႃႈ တီႈမိူင်းယၵ်ႉၼၼ်ႉၵေႃႈ ဢၼ်ပဵၼ်ယၵ်ႉသူင်သၢၼ် ပဵၼ်ပီႈဢၢႆႈၶွင်ယၵ်ႉဢၼုရၢတ်ႈၼႆႉၵေႃႈ ၸင်ႇလႆႈမႃးလႄႇၼွင်ႉၸၢႆးမၼ်း။ ၵူၺ်းၵႃႈ ၼွင်ႉၸၢႆးမၼ်းလၢတ်ႈဝႃႈ မၼ်းတေဢမ်ႇၵိၼ်ၵူၼ်းထႅင်ႈယဝ်ႉၼႆသေ ၸင်ႇႁဵတ်းႁႂ်ႈယၵ်ႉသူင်သၢၼ်ၼႆႉ ၸႂ်လမ်ၼႃႇသေ ၸင်ႇလႆႈဢၢၼ်းၶႃႈႁႅမ်တၢႆပႅတ်ႈ ဢၼ်ပဵၼ်ၼွင်ႉၸၢႆးမၼ်းၶိုၼ်း။ ထိုင်တီႈယၵ်ႉဢၼုရၢတ်ႈၼႆႉၵေႃႈ လႅၼ်ႈပၢႆႈပီႈဢၢႆႈၶဝ်မႃးသေ ၸင်ႇလႆႈမႃးႁွင်ႉယွၼ်းတၢင်းၸွႆႈထႅမ်တီႈၸဝ်ႈၸၵ်းတႅၼ်ၶမ်းၼႆႉ။ လႄႈ ၵမ်းၼၼ်ႉၵေႃႈ မိူဝ်ႈၽွင်းႁၼ်တႆးၵေႃႉထူပ်းလွင်ႈလိူတ်ႇမႆႈ ၸဝ်ႈၸၵ်းတႅၼ်ၶမ်းၼႆႉၵေႃႈ ၸင်ႇလႆႈဢွၵ်ႇမႃးၸွႆႈထႅမ်ၵမ်းလဵဝ်။ ယၵ်ႉသူင်သၢၼ်ၵေႃႈ ၸင်ႇလႆႈႁဵတ်းပဵၼ်ၼူၵ်ႉသေ ပိူဝ်ႈတႃႇတေလမ်းၵိၼ်ၸၵ်းတႅၼ်ၼၼ်ႉ ၵွပ်ႈပိူဝ်ႈဝႃႈ မၼ်းထၢင်ႇလဵၵ်ႉၸၵ်းတႅၼ်ၶမ်းၼႃႇ။ ၸၵ်းတႅၼ်ၶမ်းလဵတ်းၶႃမၼ်းၵမ်းၼိုင်ႈၵူၺ်းၵေႃႈ ၸင်ႇႁဵတ်းႁႂ်ႈၼူၵ်ႉၸိူဝ်းၼၼ်ႉ လႆႈပဵၼ်ၽွင်ၵႂႃႇၵမ်းလဵဝ်သေ ဢၼ်ပဵၼ်ယၵ်ႉသူင်သၢၼ်ၵေႃႈ ၸင်ႇလႆႈလၢႆႈႁၢင်ႈတူဝ်မၼ်းပဵၼ်ယၵ်ႉၶိုၼ်း။ လႄႈ ၵမ်းၼၼ်ႉၵေႃႈ ဢဝ်ႁွၵ်ႇမၼ်းၼႆႉ ပုင်ႈၵႂႃႇၸူးၸၵ်းတႅၼ်ၶမ်း။ ၸၵ်းတႅၼ်ၶမ်းၵေႃႈ တိၼ်မၼ်းလဵတ်းၵႂႃႇၶိုၼ်းသေ ၵႂႃႇတိူဝ်ႉၵွၵ်းႁူဝ်မၼ်းၶိုၼ်းလႄႈ လႆႈပဵၼ်သၢမ်ယႅမ်ႈလူင်းၵႂႃႇ။ ၵမ်းၼၼ်ႉၵေႃႈ ဢၼ်ပဵၼ်ယၵ်ႉသူင်သၢၼ်ၼႆႉၵေႃႈ ၸင်ႇလႆႈလၢႆႈႁၢင်ႈမၼ်းပဵၼ်ၵႆႇသေ လမ်းၵိၼ်ၸၵ်းတႅၼ်ၶမ်းၼႆႉၶိုၼ်း။ လႄႈ ၵမ်းၼၼ်ႉၵေႃႈ ဢၼ်ပဵၼ်ၸၵ်းတႅၼ်ၶမ်းၼႆႉၵေႃႈ ၸင်ႇလႆႈလဵတ်းသႂ်ႇၵႆႇတူဝ်ၼၼ်ႉထႅင်ႈၵမ်းၼိုင်ႈသေ ႁဵတ်းႁႂ်ႈၵႆႇတူဝ်ၼၼ်ႉ လႆႈသဵၼ်ၵႂႃႇၵႆၼႃႇ ပဵၼ်တႃႇလၢႆလၵ်းလႄႈ ၵႂႃႇယၢတ်ႇတူၵ်းသေ လႆႈသဵင်ႈၸႂ်တၢႆၵႂႃႇတီႈၼၼ်ႈၵမ်းလဵဝ်။ လႄႈ ၽၢႆႇယၵ်ႉဢၼုရၢတ်ႈၵေႃႈ မိူဝ်ႈႁၼ်ၸၵ်းတႅၼ်ၶမ်းၼႆႉ ၸွႆႈထႅမ်မၼ်းဝႆႉယဝ်ႉၵေႃႈ မၼ်းၸင်ႇလႆႈယိၼ်းၸူမ်းသေ ပွၵ်ႈမိူဝ်းဢုပ်ႉပိူင်ႇဝၢၼ်ႈမိူင်းယၵ်ႉမၼ်းၶိုၼ်း။ ပုၼ်ႈတႃႇၸဝ်ႈၸၵ်းတႅၼ်ၶမ်းၵေႃႈ ပွၵ်ႈမႃးထိုင်တီႈႁၢင်ႈႁေႃမၼ်းယဝ်ႉ မႃးၶႆႈၼႄ မိူဝ်ႈဢၼ်မၼ်းၶေႉၶဵင်ႇၵၼ်တင်းၽီယၵ်ႉသူင်သၢၼ်ၼၼ်ႉသေ မူၼ်ႈမူၼ်ႈသိူဝ်းသိူဝ်းၵၼ်ယူႇ။ လႄႈ ၵမ်းၼၼ်ႉ ၶဝ်ၵေႃႈၸင်ႇလႆႈယူႇၸွမ်းၵၼ် မူၼ်ႈမူၼ်ႈသိူဝ်းသိူဝ်းတီႈၼႆႈၵႂႃႇ တေႃႇၸူဝ်ႈသုတ်းပၢၼ်ယူႇယဝ်ႉ။ လႄႈ ၼႆႉၵေႃႈပဵၼ်ဢပုမ်ႇၸဝ်ႈၸၵ်းတႅၼ်ၶမ်း ဢၼ်ၶႃႈလႆႈဢဝ်မႃးၶႆႈၼႄပီႈၼွင်ႉၶဝ် ၼႂ်းဝၼ်းမိူဝ်ႈၼႆႉၶႃႈဢေႃႈ။ ၶွပ်ႈၸႂ်တီႈတူၺ်းလႄႈထွမ်ႇပၼ်တေႃႇပေႃးသုတ်းၶႃႈ ၵူႈၵေႃႉ မႂ်ႇသုင်ၶႃႈ။